ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ပိၺ်ႇၺၢပ်ႈတြႃး ၽြႃးၸဝ်ႈယေႇသု မၼ်းၸဝ်ႈပၼ်ဝႆႉတီႈႁဝ်းၶႃႈဝႃႈ ႁဝ်းၶႃႈတၵ်းလႆႈယုမ်ႇမၢတ်ႈဢိင်ပိုင်ႈမၼ်းၸဝ်ႈ။ ပေႃးႁဝ်းၶႃႈယုမ်ႇမၢတ်ႈဢိင်ပိုင်ႈမၼ်းၸဝ်ႈၸိုင် ႁဝ်းၶႃႈတၵ်းလႆႈၵတ်းယဵၼ်ၶျၢမ်းသႃႇ ဢၼ်ဝႃႈၼၼ်ႉၶႃႈ။ ပေႃးၽတ်းတူၺ်းၵၼ်ၼႂ်းၵျၢမ်းၸဝ်ႈမႃႇၵု မၢႆ 1 ၶေႃႈ 15 ၼၼ်ႉ ၽြႃးၸဝ်ႈယေႇသုဝႃႈ ၶိင်ႇမၼ်းႁွတ်ႈထိုင်ယဝ်ႉ၊ မိူင်းၽြႃးပဵၼ်ၸဝ်ႈ ၸမ်တၵ်းတႄႇပဵၼ်ယဝ်ႉ၊ ၶုၵ်းၸႂ်လႆႈမႆႈၸႂ်တႃႉ၊ ယုမ်ႇမၢတ်ႈတြႃး သတၢင်းသိူဝ်းပျေႃႇတႃႉ ဝႃႈၼင်ႇၼႆဢေႃႈ။ ၵႃႈတီႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 14 ၶေႃႈ 1 ၼၼ်ႉၵေႃႈ ၸဝ်ႈယေႇသုလၢတ်ႈဝႃႈ ယႃႇႁႂ်ႈႁူဝ်ၸႂ်သူ မီးတၢင်းဢၼ်မႆႈၸႂ်ၶီၸႂ်၊ ယုမ်ႇမၢတ်ႈၽြႃးပဵၼ်ၸဝ်ႈတႃႉ၊ ၵဝ်ၼႆႉၵေႃႈ ယုမ်ႇမၢတ်ႈတႃႉ ဝႃႈၼႆၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 6 ၶေႃႈ 29 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈယေႇသုလၢတ်ႈဝႃႈ ဢမူႉတေႃႇမျၢတ်ႈၽြႃးပဵၼ်ၸဝ်ႈၸမ်ႉ ပဵၼ်တၢင်းဢၼ်ယုမ်ႇမၢတ်ႈ ၵေႃႉဢၼ်မၼ်းၸဝ်ႈပွႆႇၸႂ်ႉမႃးၼၼ်ႉဢေႃႈ ဝႃႈၼႆၶႃႈ။ ၵေႃႉဢၼ်မၼ်းၸဝ်ႈပွႆႇၸႂ်ႉမႃး ဢၼ်ဝႃႈၼၼ်ႉ ပဵၼ်ၸဝ်ႈယေႇသုၶရိၸ်ႈ ၵမ်းလဵဝ်ၼင်ႇၵဝ်ႇၶႃႈယဝ်ႉ။ သမ်ႉမီးဝႆႉၵႃႈတီႈၵျၢမ်းၸဝ်ႈမႃႇၵု မၢႆ 11 ၶေႃႈ 22 ၼၼ်ႉဝႃႈ ၸဝ်ႈယေႇသုလၢတ်ႈဝႃႈ သူမီးတၢင်းဢၼ်ယုမ်ႇမၢတ်ႈ ၵႃႈၼႂ်းၽြႃးပဵၼ်ၸဝ်ႈတႃႉ ဝႃႈၼႆၶႃႈ။ ၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 21 ၶေႃႈ 27 ၼၼ်ႉ မီးဝႆႉဝႃႈ မိူဝ်ႈၼၼ်ႉ မၼ်းၸဝ်ႈလၢတ်ႈတီႈထူဝ်းမႃႉလႄႈဝႃႈ ယိုၼ်ႈၼိဝ်ႉမိုဝ်းမႂ်းလႄႈ သေတူၺ်းမိုဝ်းၵဝ် ပဵမ်ႉၵဝ်ၼႆႉတႃႉ၊ ယႃႇပေႁႂ်ႈမီးတၢင်းဢၼ်ယုမ်ႇၶိုင်ႈၼိုင်ႈ ဢမ်ႇယုမ်ႇၶိုင်ႈၼိုင်ႈ၊ ယုမ်ႇတႃႉ ဝႃႈၼင်ႇၼႆဢေႃႈ။ ၵႃႈတီႈၵျၢမ်းၸဝ်ႈမတ်ႉထႄး မၢႆ 14 ၶေႃႈ 27 ၼၼ်ႉ မီးဝႆႉဝႃႈ ၸဝ်ႈယေႇသုၵေႃႈ တၵ်ႉလၢတ်ႈၶဝ်ၵမ်းလဵဝ်လႄႈဝႃႈ မီးၸႂ်ဢၼ်မၼ်ႈၶိုင်တႃႉ ပဵၼ်ၵဝ်ဢေႃႈ၊ ယႃႇပေၵူဝ်ပေႁႄ ဝႃႈၼင်ႇၼႆဢေႃႈ။ ပီႈၼွင်ႉၶဝ်ဢိူၺ်း၊ တေလႆႈယုမ်ႇသင်ၶႃႈ၊ တေလႆႈဢိင်ပိုင်ႈၽႂ်ၶႃႈ။ ႁဝ်းၶႃႈတေလႆႈယုမ်ႇၽြႃးၸဝ်ႈယေႇသုၶႃႈ၊ ႁဝ်းၶႃႈတေလႆႈဢိင်ပိုင်ႈၽြႃးၸဝ်ႈယေႇသုၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈၸိူဝ်းၼႆႉ လူဝ်ႇတၢင်းဢၼ်ၸွႆႈထႅမ်၊ တၢင်းဢၼ်ၵႄႇသႄႇၶျွတ်ႈႁဝ်း ႁႂ်ႈလႆႈလွတ်ႈၼႂ်းၽေးတၢမ်ႇမိူင်းငရၢႆးလႄႈ ႁဝ်းၶႃႈၶႂ်ႈႁွတ်ႈၶႂ်ႈၽႅဝ် မိူင်းၵတ်းယဵၼ်ၶျၢမ်းသႃႇတႄႉတႄႉ။ ၵွပ်ႈၼႆ ႁဝ်းၶႃႈတေလႆႈယုမ်ႇဝႃႈ ၽြႃးၸဝ်ႈယေႇသုၵူၺ်း ပဵၼ်ၽြႃးၸဝ်ႈမႅတ်ႉတႃႇ ၸဝ်ႈၵႄႇၶျွတ်ႈ ၸဝ်ႈဢၼ်တေႁႂ်ႈႁဝ်းၶႃႈႁွတ်ႈထိုင်လႆႈ မိူင်းၵတ်းယဵၼ်ၶျၢမ်းသႃႇ ဢၼ်ဝႃႈၼၼ်ႉၶႃႈ။ ႁဝ်းၶႃႈတေလႆႈဢိင်ပိုင်ႈဢႃးၵူဝ်းမၼ်းၸဝ်ႈ လၢႆလၢႆၵူၺ်းၶႃႈ။ ႁဝ်းၶႃႈဢမ်ႇၸၢင်ႈဢိင်ပိုင်ႈဢႃးၵူဝ်းသင်။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈယၢမ်ႈယုမ်ႇတူဝ်ၸဝ်ႈၵဝ်ႇ၊ ႁဝ်းၶႃႈယၢမ်ႈယုမ်ႇပေႃႈယုမ်ႇမႄႈ ယုမ်ႇပီႈၼွင်ႉ ယုမ်ႇတႆးၵေႃႉတႆးသႄႉ၊ ႁဝ်းၶႃႈယၢမ်ႈယုမ်ႇပိူၼ်ႈ။ ၵူၺ်းၵႃႈ တၢင်းဢၼ်ႁဝ်းၶႃႈယုမ်ႇတူဝ်ၸဝ်ႈၵဝ်ႇ ယုမ်ႇပီႈၼွင်ႉ ယုမ်ႇတႆးၵေႃႉၸိူဝ်းၼၼ်ႉၸိုင် ပဵၼ်ဢၼ်လီတႄႉတႄႉၼင်ႇၵဝ်ႇ။ ၵူၺ်းၵႃႈ ၵေႃႉဢၼ်ယုမ်ႇမၢတ်ႈလႄႈ ႁဵတ်းပၼ်တႄႉတႄႉဝႃႈဝႃႈၼၼ်ႉ မီးလၢႆၵေႃႉၶႃႈ။ ၵေႃႉလႂ်မီးသဵတ်ႈၸႃႇလႄႈ ႁဵတ်းၸွမ်းၸိူဝ်ႉၼင်ႇတြႃးၽြႃးပဵၼ်ၸဝ်ႈၸိူဝ်းၼၼ်ႉ ႁဝ်းၶႃႈယၢမ်ႈႁၼ် တႆးၵေႃႉၵၼ်ၼႆၵေႃႈ ယၢမ်ႈၽႅတ်ႈယၢမ်ႈလႅၼ်ၵၼ်ၵေႃႈမီး။ ပေႃႈမႄႈလုၵ်ႈလၢင်း ၵေႃႉၼိုင်ႈလႄႈၵေႃႉၼိုင်ႈ ယၢမ်ႈၽႅတ်ႈယၢမ်ႈလႅၼ်ၵၼ်ၼႆၵေႃႈမီး။ တႆးၵေႃႉၼင်ႇၵၼ် ယႃႇပေဝႃႈၵွၼ်ႇ လူးၵွၼ်ႇၶႃႈ။ ပူႇယႃႈၽူဝ်မေးၼႆၵေႃႈ ယင်းယၢမ်ႈၽႅတ်ႈယၢမ်ႈလႅၼ်ၵၼ်ၵေႃႈမီး။ ယႃႇပေဝႃႈ ပူႇယႃႈၽူဝ်မေးၶႃႈလႄႈ ဝႃႈၼႆ လၢတ်ႈတူဝ်ၸဝ်ႈၵဝ်ႇၶႃႈလူး။ တူဝ်ၸဝ်ႈၵဝ်ႇၽႅတ်ႈလႅၼ်တူဝ်ၸဝ်ႈၵဝ်ႇၼႆၵေႃႈ မီးယူႇဢမ်ႇၸႂ်ႈၶႃႈႁိုဝ်။ ႁဝ်းၶႃႈႁူႉယူႇၶႃႈၼေႃႈ။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈႁူႉယူႇဢမ်ႇလီသေတႃႉၵေႃႈ ယင်းႁဵတ်းယူႇ။ ႁဝ်းၶႃႈႁူႉယူႇလီႁဵတ်းၼႆၵေႃႈ ႁဝ်းၶႃႈယင်းဢမ်ႇႁဵတ်း။ မၢင်ပွၵ်ႈၼေႃႈ မၢင်ၸိူဝ်ႉမၢင်မဵဝ်း ႁဝ်းၶႃႈဢမ်ႇၶႂ်ႈႁဵတ်းၼႆၵေႃႈႁဵတ်းယူႇ၊ ႁဝ်းၶႃႈၶႂ်ႈႁဵတ်းၼႆၵေႃႈ ဢမ်ႇႁဵတ်းလႆႈၼႆၵေႃႈမီး။ ၽႅတ်ႈလႅၼ်တူဝ်ၸဝ်ႈၵဝ်ႇၼႆၵေႃႈ ယင်းမီးၶႃႈ။ ပီႈၼွင်ႉၶဝ် လွင်ႈတၢင်းဢၼ်ယုမ်ႇလႆႈၼၼ်ႉ တူဝ်ၸဝ်ႈၵဝ်ႇယင်းဢမ်ႇၸၢင်ႈယုမ်ႇတူဝ်ၸဝ်ႈၵဝ်ႇလႆႈ ႁဝ်းၶႃႈတေၶိုၼ်းၵႂႃႇယုမ်ႇလႆႈၽႂ်ၶႃႈၼႃႇ။ တူဝ်ၸဝ်ႈၵဝ်ႇတေဢိင်ပိုင်ႈတူဝ်ၸဝ်ႈၵဝ်ႇလႆႈယူႇၶႃႈႁိုဝ်။ ႁဝ်းၶႃႈတေဢိင်ပိုင်ႈပေႃႈမႄႈ သူၺ်ႇပီႈမဵဝ်းၼွင်ႉႁဝ်းၶႃႈ ၸွင်ႇလႆႈဢမ်ႇလႆႈ၊ ဢိင်ပိုင်ႈသြႃႇသမႃး ၸဝ်ႈၶုၼ်ဢၸူဝ်းယႃႉ ၸွင်ႇတေလႆႈဢမ်ႇလႆႈ။ မၢင်ၸိူဝ်ႉမၢင်မဵဝ်း ဢိင်ပိုင်ႈၵၼ်ၵေႃႈလႆႈယူႇ၊ ၸွႆႈၵၼ်ထႅမ်ၵၼ်ၵေႃႈပဵၼ်ယူႇၶႃႈ။ ၵူၺ်းၵႃႈ ၵေႃႉဢၼ်ႁဝ်းၶႃႈဢိင်ပိုင်ႈလႆႈလုမ်းလုမ်း ၵူႈၸိူဝ်ႉၵူႈမဵဝ်း တင်းသဵင်ႈတင်းမူတ်း၊ ၵေႃႉဢၼ်ႁဵတ်းပဵၼ်လႆႈ တင်းသဵင်ႈတင်းမူတ်းၼၼ်ႉ မီးၽႂ်ၶႃႈ။ ၸွင်ႇပေႃႈႁဝ်းၶႃႈ မႄႈႁဝ်းၶႃႈ ပၼ်ႁဝ်းၶႃႈလႆႈ ႁဵတ်းပၼ်ႁဝ်းၶႃႈလႆႈ တင်းသဵင်ႈတင်းမူတ်းၶႃႈႁိုဝ်။ ဢမ်ႇလႆႈၶႃႈၼေႃႈ။ ၸွင်ႇသြႃႇသမႃး ၸဝ်ႈၶုၼ်ဢၸူဝ်းယႃႉၶဝ် ႁဵတ်းပၼ်ႁဝ်းၶႃႈလႆႈ တင်းသဵင်ႈတင်းမူတ်းယူႇႁိုဝ်။ ဢမ်ႇႁဵတ်းပၼ်လႆႈၵေႃႈ မီးတင်းၼမ်ၶႃႈၼေႃႈ။ တူဝ်ၸဝ်ႈၵဝ်ႇၶႃႈၼႃႇ ၸွင်ႇတေႁဵတ်းပၼ်လႆႈတူဝ်ၸဝ်ႈၵဝ်ႇႁိုဝ်။ မၢင်ၸိူဝ်ႉမၢင်မဵဝ်းၵေႃႈ ႁဝ်းၶႃႈ ႁဵတ်းႁင်းၵူၺ်းၵေႃႈလႆႈယူႇ။ မၢင်ၸိူဝ်ႉမၢင်မဵဝ်း တူဝ်ၸဝ်ႈၵဝ်ႇ ဢမ်ႇတၼ်းၼိုင်လႆႈ၊ ႁဵတ်းႁိုဝ်ၵေႃႈဢမ်ႇပဵၼ်၊ ၶႆႈၸႂ်ၸိူဝ်ႉၵူႈၵေႃႈ ဢမ်ႇၶိုတ်းဢမ်ႇထိုင်လႆႈယဝ်ႉ၊ ၽႂ်ၵေႃႈဢမ်ႇႁဵတ်းပၼ်လႆႈယဝ်ႉ၊ ၵူၼ်းၵေႃႉလႂ်ၵေႃႈ ဢမ်ႇတၼ်းၼိုင်လႆႈယဝ်ႉၼႆၵေႃႈ ယင်းမီးဢမ်ႇၸႂ်ႈၶႃႈႁိုဝ်။ ပီႈၼွင်ႉၶဝ် ၼင်ႇႁိုဝ်ႁဝ်းၶႃႈတေဢမ်ႇတူၵ်းမိူင်းငရၢႆး ႁဝ်းၶႃႈတေဢမ်ႇတုၵ်ႉၶၼၼ်ႉ ႁဝ်းၶႃႈတေဢိင်ပိုင်ႈဢႃးၵူဝ်းၵေႃႉလႂ်ၶႃႈ။ ၵေႃႉလႂ်တေႁဵတ်းႁႂ်ႈႁဝ်းၶႃႈ လွတ်ႈလႆႈမိူင်းငရၢႆးၶႃႈလႃႇ။ ႁဝ်းၶႃႈယၢမ်ႈငိၼ်းၶႃႈၼေႃႈ။ ၽႂ်ၵေႃႈဢမ်ႇၸၢင်ႈၸွႆႈထႅမ် ဢမ်ႇၸၢင်ႈႁဵတ်းႁႂ်ႈလွတ်ႈမိူင်းငရၢႆး။ ႁဵတ်းဢဝ်ႁင်းၵူၺ်းလႄႈ ၶတ်းၸႂ်ၵျူဝ်းၸႃးႁင်းၵူၺ်းလႄႈ ၵမ်ၵျၢင်ႉႁင်းၵူၺ်းလႄႈ ပေႃးၵမ်လႆႈၵျၢင်ႉလႆႈ ပေႃးႁဵတ်းလႆႈပဵၼ်လႆႈၸိုင် ၸၢင်ႈတေလွတ်ႈမိူင်းငရၢႆးဢိူဝ်ႈ ၼႆၶႃႈ။ ႁဝ်းၶႃႈယၢမ်ႈငိၼ်း ပေႃးၶႂ်ႈၵႂႃႇမိူင်းၵၢင်ႁၢဝ် မိူင်းၵတ်းယဵၼ်ၶျၢမ်းသႃႇၼႆၵေႃႈ ၶတ်းၸႂ်ၵျူဝ်းၸႃးႁင်းၵူၺ်းလႄႈ ၵမ်ၵျၢင်ႉႁင်းၵူၺ်းလႄႈ ဝႃႈၼႆၶႃႈ။ ၸွင်ႇႁဝ်းၶႃႈတေႁဵတ်းလႆႈ တေၵမ်တေၵျၢင်ႉလႆႈႁင်းၵူၺ်းႁဝ်းၶႃႈၶႃႈႁိုဝ်။ မီးတင်းၼမ်ၶႃႈ ႁဝ်းၶႃႈဢမ်ႇႁဵတ်းလႆႈ ဢမ်ႇပဵၼ်လႆႈ ဢမ်ႇၶႂ်ႈႁဵတ်းၵေႃႈလႆႈႁဵတ်း ၶႂ်ႈႁဵတ်းၵေႃႈဢမ်ႇႁဵတ်းလႆႈၸိူဝ်းၼၼ်ႉ။ ဝူတ်ႈဢပျတ်ႈလူင်ၵေႃႈ ႁဝ်းၶႃႈႁူႉယူႇဢမ်ႇလီၼႆၵေႃႈလႆႈႁဵတ်းယူႇ။ ၸပ်းတူဝ်ၸပ်းၶိင်း ၼႂ်းၸူဝ်ႈတႃႇဢသၢၵ်ႈၼႆႉ မီးဝႆႉဝူတ်ႈဢပျတ်ႈ တၢင်းၽိတ်းၼမ်ၼႃႇတႄႉၶႃႈ။ ပေႃးလႆႈဢိင်ပိုင်ႈဢႃးၵူဝ်းၸဝ်ႈၵဝ်ႇတႄႉ ၸွင်ႇတေလႆႈၶႃႈႁိုဝ်။ ပေႃးတေဝႃႈသိုဝ်ႈသိုဝ်ႈမၼ်းတႄႉၶႃႈၼေႃႈ တူဝ်ၸဝ်ႈၵဝ်ႇၵေႃႈ ဢမ်ႇၸၢင်ႈၵႄႇၶျွတ်ႈဢဝ်တူဝ်ၸဝ်ႈၵဝ်ႇၶႃႈ။ ပေႃးတေဢိင်ပိုင်ႈဢႃးၵူဝ်း ၵၢမ်ႇၺၢၼ်ႇဝီႇရိယ တၢင်းႁဵတ်းတၢင်းသၢင်ႈ တၢင်းၵမ်တၢင်းၵျၢင်ႉ တူဝ်ၸဝ်ႈၵဝ်ႇၼႆတႄႉ ႁဵတ်းႁိုဝ်ၵေႃႈ ႁဝ်းၶႃႈဢမ်ႇၸၢင်ႈႁွတ်ႈလႆႈ မိူင်းၵတ်းယဵၼ်ၶျၢမ်းသႃႇ မိူင်းၽြႃးပဵၼ်ၸဝ်ႈ။ တႃႇတေလွတ်ႈမိူင်းငရၢႆးၼႆၵေႃႈ တေပဵၼ်ဢၼ်ယၢပ်ႇတႄႉ။ ၵူၺ်းၵႃႈ ပီႈၼွင်ႉၶဝ် ၽြႃးၸဝ်ႈယေႇသုဝႃႈ ယႃႇပေၵူဝ် ယႃႇပေမႆႈၸႂ် ၶီၸႂ်လႅင်ၸႂ်။ ပိၵ်ႉသမ်ႉဝႃႈ ႁဝ်းၶႃႈၸိူဝ်းၼႆႉ ႁဵတ်းၽိတ်းမႅၼ်ႈ ဢပျတ်ႈတုသလိူၵ်ႈ ဝူတ်ႈလူင် ၼမ်ၼႃႇၼၵ်းၼႃႇသေတႃႉၵေႃႈ ဝၼ်းမိူဝ်ႈၼႆႉ ဢွၼ်ၵၼ်လႆႈၼွင်ႇတႃႉ ၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ တွင်းပၢၼ်ႇၽြႃးပဵၼ်ၸဝ်ႈတႃႉ ယိမ်မၢတ်ႈမၼ်းၸဝ်ႈတႃႉ။ ၵေႃႉဢၼ်တွင်းပၢၼ်ႇတၢင်းၽိတ်း လႆႈၶၢမ်ႇတၢၼ်ႈမၼ်းၸဝ်ႈ ပွႆႇလွတ်ႈပၼ်ဢပျတ်ႈ။ ၵေႃႉဢၼ်ႁပ်ႉဢဝ်မၼ်းၸဝ်ႈ ယိမ်မၢတ်ႈဢိင်ပိုင်ႈမၼ်းၸဝ်ႈ တေလႆႈၶၢမ်ႇတၢၼ်ႈမၼ်းၸဝ်ႈ ၵႄႇသႄႇၶျွတ်ႈဢဝ် ႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ ဝႃႈၼႆၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ်ၵူႈၵေႃႉ ပေႃးဝႃႈႁဝ်းၶႃႈ ၶႂ်ႈလွတ်ႈမိူင်းငရၢႆးတႄႉ ၶႂ်ႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇတႄႉ ဝႃႈၼႆၸိုင် ႁဝ်းၶႃႈလူဝ်ႇဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုၵူၺ်းၶႃႈယဝ်ႉ။ ႁဝ်းၶႃႈဢမ်ႇၸၢင်ႈဢိင်ပိုင်ႈဢႃးၵူဝ်းၽႂ်ၶႃႈယဝ်ႉ။ ၵေႃႉဢၼ်ဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသုၼၼ်ႉၵေႃႈ ၽြႃးၸဝ်ႈယေႇသုဢမ်ႇထဵင်ပႅတ်ႈၶႃႈ ဢမ်ႇၸုၼ်ႉဢမ်ႇပႅမ်ႇပႅတ်ႈၶႃႈ။ မၼ်းၸဝ်ႈႁွင်ႉယူႇၵူႈၵေႃႉၶႃႈ။ ပီႈၼွင်ႉတႆးႁဝ်းၶႃႈၵူႈၵေႃႉ ၽႂ်လႂ်ၽႂ်သေဢမ်ႇဝႃႈ ၵေႃႉဢၼ်မႃးၸူးၵႃႈတီႈၸဝ်ႈယေႇသု ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈ ႁပ်ႉဢဝ်မၼ်းၸဝ်ႈ ၶၢမ်ႇႁဵတ်းတပႄးလုၵ်ႈလၢင်းမၼ်းၸဝ်ႈ ဝႃႈၼႆၸိုင် တေလႆႈၵတ်းယဵၼ်ၶျၢမ်းသႃႇ ဢမၢၼ်ႇၶၼ်ပဵၼ်ယူႇၶႃႈ။ ႁႂ်ႈတၢင်းၼိမ်တၢင်းလီ သုတ်းၵျေးၸူးၽြႃးၸဝ်ႈယေႇသု တူၵ်းႁွတ်ႈၼိူဝ်ပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်း။ ၸိူဝ်းၼၼ်ႉ ႁဝ်းၶႃႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈၼၼ်ႉ ၸူဝ်ႈၼႆႉၸၢတ်ႈၼႆႉ ႁႂ်ႈလႆႈၵႂႃႇလီမႃးႁွတ်ႈ ယူႇလီၵိၼ်ဝၢၼ် ႁႂ်ႈလႆႈမီးတၢင်းၼိမ်တၢင်းၸူမ်း တၢင်းသိူဝ်းတၢင်းမူၼ်ႈတၢင်းပျေႃႇ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူၺ်းဢမ်ႇၵႃး ၸၢတ်ႈၼႃႈမႃးၼႆႉၵေႃႈ ႁႂ်ႈလႆႈတမ်းၸႂ် ႁႂ်ႈလႆႈႁွတ်ႈထိုင် မိူင်းၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ် ၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ တၢင်းယုမ်ႇမၢတ်ႈ ၼႂ်းၸဝ်ႈယေႇသုၼႆႉ ႁဵတ်းႁႂ်ႈႁဝ်းလႆႈတမ်းၸႂ်ယဝ်ႉ။ ၵႃႈၼင်ႇဢၼ်ၸဝ်ႈသွၼ်ပၼ်ႁဝ်းၶႃႈ ႁဝ်းၶႃႈထွမ်ႇဢဝ်သွၼ်ၵူႈဢၼ်။ ယေႇသု ယေႇသု ၶႃႈယုမ်ႇဢိင်ပိုင်ႈ ၵႃႈဢၼ်မီးၶႃႈဢၢပ်ႈၼႂ်းၸဝ်ႈ။ ယေႇသု ယေႇသု ပႂ်ႉလူပႂ်ႉတူၺ်း တႂ်ႈႁူမ်ႈပိၵ်ႇ ၸဝ်ႈႁဝ်းၶျၢမ်းသႃႇ။ တၢင်းယုမ်ႇမၢတ်ႈ ၼႂ်း ၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။